ဢိူဝ်ႈ ဝႃႈၸႃႉပၢၼ်ၼႆႉ လီလီၶႃႈ လီမိူဝ်ႈၼႆႉ။ ပႆႁဝ်းၵၼ်ၼႆႉ ၸႂ်ႈ ပႆတူၺ်းၵၼ်ၼႃႇ မိူဝ်ႈၼႆႉ ယႃႇၵူၼ်းၸႂ်ႁၢႆႉ။ လီႁၵ်ႉလီပၼ် ဢၸ်ႉၸမ်ႉ ဝိဝ်း မၼ်းတေဢဝ်ပၼ်ႁဝ်းယူႇ ဢမ်ႇဢဝ် လုင်းၸႂ်ႁၢႆႉ။ ဢၼ်ၼႆႉ ၵူၼ်းၼႂ်းၵၢၼ် ပေႃးဢမ်ႇႁဵတ်းၵၢၼ်ၵေႃႈ ၽၢၼ်ၽၢၼ်။ ႁၢႆၵၼ်လႄႈ ၵိင်ႇႁူင်ပုၼ်ႈၸွႆႈၽွင်ႈလူး။ ၵူၼ်းဢဵၼ်ၸုမ်းႁႅင်းၵေႃႈ ႁၼ်လီတႃမေႃထၢၼ်ႇမႃး။ မိူဝ်ႈၵေႃႈၵမ်ႉၸွႆႈ။ ဢဝ်ၸိူင်ႉၼၼ်ၼႃႇဝႃႈၶႃႈ။ ဢေႃႈ။ ႁဵတ်းပၼ်ပုၼ်ႈၵူၼ်းၼမ်ဢၢင်ႈဝၢင်းတႄႉ မီးၽွၼ်းလီႁင် သုမ်းလွၵ်ႇသုမ်းလၢႆးၵေႃႈ မိုဝ်းသၢဝ် ယူႇ ၺႃးၵူၼ်းထဝ်ႈၵဝ်ႈထူၼ်ႈ ပႆဢဝ်ၵေႃႈတႄႉ ဢမ်ႇလႆႈတေႃႈ။ ပေႃးၵဝ်ႁဵတ်းၼႆႁေလႄႈ ၵႂႃႇပႅတ်ႈတႄႉ ၸႃႇမလႃႇ ဢၼ်ႁၢင်ႈဝႆႉ တီႈႁၢင်ႈၼႆႉ ႁႂ်ႈဢဝ်တၢင်ႇၼႂ်းယူႇထုပ်ႉၼႆႉ မႃးလႄႈ ၼိူဝ်ၾဵတ်ႉပုၵ်ႉၵေႃႈ ၼမ်ၼႃႇ ယႃႉသႅပ်ႇၵေႃႈ ဢိင်ၵိင်ၵႃႈဝႆႉၼႆႉ ၵႅပ်ႈဝႆႉ ႁိူဝ်ႉ သမ်ႉပေႃးတေမူတ်းယဝ်ႉလႃႈ ၶဝ်ႈယၢမ်း သဵင်ႁၢင်ႈၼႆႉ ႁွတ်ႈၸႅတ်ႈၼႃႈယူႇၵေႃႈ ပႆႇတၼ်းႁွတ်ႈ မႃးၼႆႉ လုၵ်ႈဢၢႆႈလၢၼ်ၸၢႆး မႃးၼႆႉ မီးၸေႇတၼႃႇလီႁႃႉ လီႁႃႉ လီႁႃႉ ၵူႈၵဵဝ်ႇလူး မႃးႁၵ်ႉတူဝ်ႁဵတ်းၼႆတႄႉ ၶႂ်ႈၸႃႉဝႆႉၵေႃႈလူးၼႆႉ ပေႃးမီးၸေႇတၼႃႇၼႆ ၵႄႈၼႆႉ ပေႃးပိူၼ်ႈယွင်ႈဝႆႉၼႆၵေႃႈ ၵေႃႈၵဵဝ်ႇဝႆႉၵေႃႈ ၵေႃႈဝႃႈမႅၼ်ႈၵႄႈ။ ဝႆႉၵမ်းၵႃႈလူး ဢိူဝ်ႈ လီႁၵ်ႉလီပၼ်ၸႂ်ၵေႃႈလီ ပိဝ်ထႅင်ႈယဝ်ႉ ၵေႃႈတႄႉမီးလွင်ႈၸႂ်လီၼႆႉ ၸၼ်ၸွမ်းမႃးၶႃႈ။ သုမ်းလူၶႃႈမၼ်းဝႃႈႁႃႉၼႆႉ လူၵေႃႈလူ ႁဵတ်းၵေႃႈႁဵတ်းၵႂႃႇၵၼ်ၼႆႉ ၵဵပ်းပဵၼ်မူတ်းတင်းမူတ်းသႂ် လိၼ်ၵေႃႈလွၼ်ႉၼႆႉ ၵူႈပႃးၵူၼ်းပဵၼ်ၼႆႉ ပၼ်ႁႅင်းၸႂ်ၵူၼ်းထဝ်ႈ ၵဵဝ်ႇၼႃႇလူင် ပေႃးလႆႈႁဵတ်းၵၢၼ်ၵူၼ်းၼုမ်ႇၼႆႉမေႃႈ ၵမ်ႈႁူႉတေမိူဝ်ႈလႂ် မၼ်းၵေႃႈတေမိူၼ်ၵဝ်ၸိူင်ႉဝႃႈၼၼ်ယူႇၼၼ်ႉ ၵဝ်ႁူႉ ၵဝ်တေႁဵတ်းလၢႆးၵဝ်ႇ ၵမ်းၶႃႈ ပေႃးပီႈၼွင်ႉႁဝ်းသူၼ်ၸႂ်ဢၼ်ၶႃႈပိၼ်ႇၼႆႉ ပေႃးၼႆ ၶႃႈတေပၼ်လိင်ႉဝႆႉတၢင်းၼိူဝ်ၼႆႉ တဵၵ်းၶဝ်ႈသေ ၵႂႃႇတူၺ်းၼႂ်းၶျွင်ႈယူႇထုပ်ႉၶႃႈ။ ယႃႇပေလိုမ်းပၼ်ႁႅင်း သပ်ႉသၶရၢႆႉ လႄႈ ၼဵၵ်းၶိင်ႇလမ်လမ်ၼၼ်ႉသေၵမ်းၶႃႈၼႃႈ၊ ၼင်ႇႁိုဝ်ပေႃးတေႁၼ်ထႅင်ႈဢၼ်မႂ်ႇမႃးထႅင်ႈၶႃႈ။